မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပေႃႈမႄႈပီႈၼွင်ႉ မႂ်ႇသုင်ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ သြႃႇမိူင်းလီ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ လႄႈ တူၺ်းပၼ်ၵဵဝ်ႇၵိင်း ပေႃႈမႄႈပီႈၼွင်ႉၶဝ် ဝၼ်းလႂ်ဝၼ်းၼၼ်ႉၶႃႈၼေႃႈ။ မိူဝ်ႈၼႆႉၼႆႉ ၼင်ႇႁိုဝ်တေၸွႆႈလႆႈ ၵူၼ်းမိူင်းတႆးႁဝ်း ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈၵတ်းယဵၼ် မိူၼ်ၼင်ႇမိူင်းထႆး၊ မိူင်းတႆး ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး၊ မိူင်းတႆး ႁႂ်ႈလႆႈႁိူဝ်ႈႁိူင်းပိူင်းသႂ် မိူၼ်ၼင်ႇမိူင်းထႆး၊ မိူင်းတႆးလႄႈမိူင်းထႆး ႁႂ်ႈၶိုၼ်ႈယႂ်ႇမိူၼ်ၵၼ်၊ မိူင်းတႆးလႄႈမိူင်းထႆး ႁႂ်ႈၵတ်းယဵၼ်မိူၼ်ၵၼ်၊ မိူင်းတႆးတင်းမိူင်းထႆး ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းမိူၼ်ၵၼ်ၼႃႇ။ ၶႃႈၵေႃႈယွၼ်းသူး ဝႆႈသႃယွၼ်းသူး မိူဝ်ႈၼႆႉ တေဢဝ်လွင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မႃးလၢတ်ႈၼႄထႅင်ႈ။ ၵွပ်ႈပိူဝ်ႈဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၼႂ်းၵႂၢမ်းထႆးၼႆႉၶႃႈၼေႃႈ ထဝ်ႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉတၵႃႇမေႃး လၽေႇ ပုတ်ႉတင်ႇ၊ ထၼၵႃႇမေႃး လၽေႇ ထၼင်ႇ၊ ဢတ်ႉထိ ၵႃႇယေႇ ၵႃႇယၺႃႇၼ တေႇဝႃႇၼင်ႇ ပိယတင်ႇ သုတဝႃႇ။ ဢိတိပိသေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ။ ၼႃႇ ၵႃႇထႃႇ ထၢဝ်ႉဝဵတ်ႉသုဝၼ်ႇ ပေႃးၽႂ်လႆႈလွတ်ႈ ၵဝ်ႈၵမ်း ၵူႈဝၼ်းၸိုင် ၸွႆႈႁႂ်ႈမီးပႃႇရမီႇ မီးဢမ်းၼၢတ်ႈ မီးၸူၵ်ႈလၢပ်ႈသပ်ႉပၵႃႇ လၢပ်ႈလီ လၢပ်ႈသပ်ႉပၵႃႇလီ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁဵတ်းသင်ၵေႃႈဢွင်ႇမႅင်ႇၵူႈမဵဝ်း ႁဵတ်းသင်ၵေႃႈလႆႈဢွင်ႇမႅင်ႇၵူႈမဵဝ်း လႆႈပဵၼ်ၵူၼ်းမၢၵ်ႈၵူၼ်းမီး လႆႈပဵၼ်သထေးၼႃႇ လႆႈပဵၼ်ၵူၼ်းမၢၵ်ႈၵူၼ်းမီး လႆႈပဵၼ်သထေး သေဢမ်ႇၵႃး သင်ဝႃႈၺႃးပိူၼ်ႈႁဵတ်းဢတၢတ်ႈဢမွင်း ပယေႃးၵ ပိူၼ်ႈပွႆႇဝူဝ်းတွၵ်ႇလႄႈသင် မိတ်ႈဝွင်ႈလႄႈသင် ပွႆႇၼင်ၵႂၢႆးလႄႈသင် ႁဵတ်းၼိၵ်ႈၼၢမ်ႇလႄႈသင် ပိူၼ်ႈၽင်ဢၢင်းလႄႈသင် ၵႃႈဢၼ်ပိူၼ်ႈၼိၵ်ႈၼၢမ်ႇ ၵႃႈဢၼ်ပိူၼ်ႈႁဵတ်းဢမ်ႇလီတင်းသဵင်ႈ ၵႃႈမဵဝ်းဢၼ်ဢတၢတ်ႈဢမွင်း သြႃႇဢွၵ်ႉလၢၼ်ႉတင်းသဵင်ႈလႂ်လႄႈသင် ဢၼ်ပိူၼ်ႈၼိၵ်ႈၼၢမ်ႇႁဝ်းတင်းသဵင်ႈၵူႈမဵဝ်းၼၼ်ႉ ပေႃးလႆႈလွတ်ႈၵႃႇထႃႇၸဝ်ႈထၢဝ်ႉဝဵတ်ႉသုဝၼ်ႇ ၵဝ်ႈၵမ်းၵူႈဝၼ်းသေလႄႈ ဢဝ်ထၢဝ်ႉဝဵတ်ႉသုဝၼ်ႇ ၵူဝ်းၵႆႇဝႆႉတီႈၶဵင်ႇၽြႃးၵေႃႈလီ ၵူဝ်းၵႆႇဝႆႉၵိုၵ်းႁေႃၵိုၵ်းႁိူၼ်းၵေႃႈလီ ဢဝ်ဝႆႉၸပ်းတူဝ်ၸပ်းၶိင်း ၵႂႃႇတႃႈၵႂႃႇတၢင်းၵေႃႈလီ ဢဝ်ႁွႆႈၶေႃးၵေႃႈလီ ၸပ်းတူဝ်ၵေႃႈလီ သင်ဝႃႈလႆႈသွင်ႇဝႆႉၸဝ်ႈထၢဝ်ႉဝဵတ်ႉသုဝၼ်ႇ ပေႃးၼႆၸိုင် ၵူၼ်းၵေႃႉလႂ်လႆႈသွင်ႇၵေႃႈ ႁႂ်ႈမီးသမႃႇထိလီလီ။ ၶုၵ်းၸႂ်လႆႈၸဝ်ႈတႃႇသေႇတႃႉ လွတ်ႈၵႃႇထႃႇၸဝ်ႈ ၵူႈဝၼ်းၵူႈဝၼ်း ပေႃးၼႆၸိုင် တၵ်းတေလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ပဵၼ်ၵူၼ်းမၢၵ်ႈၵူၼ်းမီး ႁဵတ်းၵၢၼ်သင်ၵေႃႈ ဢွင်ႇမႅင်ႇၵူႈမဵဝ်းသေဢမ်ႇၵႃး သင်ဝႃႈၺႃးပိူၼ်ႈႁဵတ်းဢတၢတ်ႈဢမွင်း ပိူၼ်ႈၼိၵ်ႈၸၢၵ်ႈ ပိူၼ်ႈၼိၵ်ႈၼၢမ်ႇၸိူဝ်းၼႆႉ တၵ်းၵႄႈလႆႈသဵင်ႈသဵင်ႈၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ မိူဝ်ႈပၢၼ်ၸဝ်ႈႁဝ်းပဵၼ်ၵူၼ်းၼၼ်ႉ ၸဝ်ႈႁဝ်းလႆႈပဵၼ်သထေးၸႂ်မုၼ်း သထေးၸႂ်လီ လႆႈပဵၼ်ၸဝ်ႈသူၼ်ၼမ်ႉဢွႆႈ လႆႈလူႇတၢၼ်းၼမ်ႉဢွႆႈ ထိုင်ထႅင်ႈလႆႈလူႇတၢၼ်းႁူင်းၽိုင်ႈ လႆႈလူႇတၢၼ်းၼမ်ႉၽိုင်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈသေဢမ်ႇၵႃး မႃးထိုင် လႆႈႁဵတ်းၵျွင်းဝူၺ်ႇလူႉဝုၼ်ႇ လူႇတၢၼ်းၽြႃးပဵၼ်ၸဝ်ႈ။ မိူဝ်ႈပၢၼ်ၸဝ်ႈႁဝ်းပဵၼ်ၶုၼ်ႁေႃၶမ်းၵေႃႈ ၶုၼ်ႁေႃၶမ်းပိင်ႇပသႃႇရၵေႃႈလႆႈႁဵတ်း ၸဝ်ႈႁဝ်းလႆႈႁဵတ်းၵေႃႈ ႁဵတ်းၵျွင်းဝူၺ်ႇလူႉဝုၼ်ႇသေ လူႇတၢၼ်းၽြႃးပဵၼ်ၸဝ်ႈ လႆႈၵၢပ်ႈသွမ်းၵၢပ်ႈပၢၼ်း လူႇတၢၼ်းၽြႃးတြႃးသင်ႇၶႃႇ ရတၼႃႇၸဝ်ႈမျၢတ်ႈတင်းသၢမ် ႁဵတ်းၼႆမႃးတႃႇသေႇ ပႃႇရမီႇၸဝ်ႈႁဝ်းယႂ်ႇထူၼ်ႈတဵမ်တၼ်း ၶိုၼ်ႈမိူဝ်းၸၢမ်ႇမိူင်းၽီ ၸၼ်ႉသီႇ ၸတုမႁႃႇရဵတ်ႈ တႃႇဝတိင်ႇသႃႇ ယူႇတီႈမိူင်းၼိၵ်ႈပၢၼ်ႇသေလႄႈ ႁဝ်းၶႃႈယူႇတီႈမိူင်းၵူၼ်း ပူႇၸႃႇဝႆႈသႃ ႁဵတ်းဝႆႉႁၢင်ႈၶဝ်ၸဝ်ႈၵေႃႈလီ ဢဝ်ၵူဝ်းၵႂၢႆႇဝႆႉၼိူဝ်ၶဵင်ႇၽြႃးၵေႃႈလီ ဢဝ်ႁွႆႈၸပ်းတူဝ်ၸပ်းၶိင်းၵေႃႈလီ လႆႈဝႃႈပဵၼ်ဢၼ်လီတႄႉတႄႉ။ ၼႂ်းထုင်ႉၸၢမ်ႇၵူၼ်းမိူင်းထႆး လႆႈႁၼ်ပီႈၼွင်ႉထႆးၶဝ်ၼပ်ႉထိုဝ်မႃး ပီပွင်းမၼ်း 2000 ပၢႆယဝ်ႉၶႃႈ။ ပေႃးတေဝႃႈ ပီႈၼွင်ႉထႆးၼပ်ႉထိုဝ်မႃးၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ ပီပွင်းမၼ်းႁိုင်ၵႃႈႁိုဝ်ၼႆၸိုင် လႆႈႁၼ်ဝႃႈ ၶၢဝ်းတၢင်းပီပွင်းမၼ်းမီး 2000 ပီပၢႆပၢႆယဝ်ႉၶႃႈ။ လႆႈဝႃႈပဵၼ်ဢၼ်လီတႄႉတႄႉ ၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ ပီႈၼွင်ႉႁဝ်းၶဝ် ပေႃႈမႄႈပီႈၼွင်ႉၶဝ် လူဝ်ႇလႆႈလီဢဝ်ၵူဝ်းၵႂၢႆႇဝႆႈသႃ ဢဝ်ဝႆႉၸပ်းႁိူၼ်းၸပ်းယေး ၵူႈႁေႃၵူႈႁိူၼ်း လႄႈ ဢဝ်ဝႆႉၸပ်းတူဝ်ၼႃႇ တေလႆႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး တေလႆႈၵတ်းယဵၼ် မိူၼ်ၼင်ႇမိူင်းထႆးၼႆႉ တႄႉတႄႉၶႃႈဢေႃႈ။ ဢၼ်ၼႆႉ သြႃႇမိူင်းလီ လႆႈပိၼ်ႇဢဝ်မႃး ၼႂ်းၵျၢမ်းလူင်ၸဝ်ႈသြႃႇလူင် လူင်ၽေႃႉ ထမ်ႇမရႃႇၸ ထမ်ႇမရႃႇၸႃႇၼႃႇ ဢၼ်ၼႆႉပိၼ်ႇမႃးၶႃႈၼေႃႈ။ ၵမ်းၶႃႈၼႃႇ ႁပ်ႉသၢႆၵမ်း။ ႁႄႇလူဝ်ႇၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းၵေႃႈ ပေႃးဢုပ်ႇယၢဝ်း တႄႉဢၼ်ၼႃႇ ပီႈၼွင်ႉဢိတ်းၼိုင်ႈၼေႃႈ။ တိုၵ်ႉထၢႆႇထွတ်ႈသူတ်းၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ လွင်ႈဢၼ်ထၢဝ်ႉဝဵတ်ႉသုဝၼ်းၼႆႉၼႃႇ လႆႈႁၼ်သိုပ်ႇပိုၼ်းဝႆႉၼႂ်း ပိတၵၢတ်ႈသၢမ်ၵွင် မီးယူႇသၢမ်တီႈၼႃႇၶႃႈၼေႃႈ။ ၼႂ်းလိၵ်ႈပိတၵၢတ်ႈသၢမ်ၵွင် ၼႂ်းၼႃႈလိၵ်ႈ 413 တႅမ်ႈဝႆႉဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်း မိူဝ်ႈၸဝ်ႈႁဝ်းလႆႈယူႇမိူင်းၼိၵ်ႈပၢၼ်ႇၼႃႇ တႃႇဝတိင်ႇသႃႇ ၸတုမႁႃႇရဵတ်ႈ ၸတုမႁႃႇရၢတ်ႈၼႃႇ ၸၼ်ႉတႃႇဝတိင်ႇသႃႇ ၽြႃးပဵၼ်ၸဝ်ႈၶိုၼ်ႈမိူဝ်းမိူင်းၼိၵ်ႈပၢၼ်ႇ မိူဝ်းၶျွတ်ႈမႄႈမၼ်းၸဝ်ႈ မိူဝ်ႈယၢမ်းၼင်ႇၼၼ် ၸဝ်ႈႁဝ်းၵေႃႈလႆႈၵႂႃႇႁွင်ႉဢဝ် ၵႃႈပဵၼ်ၽီသၢင်တင်းလၢႆ ၵႃႈပဵၼ်ၶုၼ်ၽီၶုၼ်သၢင် ၶုၼ်သိၵျႃး ႁႂ်ႈမႃးထွမ်ႇတြႃးပဵၼ်ၸဝ်ႈ ၼႂ်းၶၢဝ်းတၢင်းဝႃႇ 3 လိူၼ် တီႈၽြႃးပဵၼ်ၸဝ်ႈႁေႃး မိူင်းၽီၼၼ်ႉၼႃႇ။ ၼႆႉၵေႃႈပဵၼ်ၸဝ်ႈႁဝ်းပဵၼ်ၽူႈဢွၼ်ႁူဝ်ၼမ်းၼႃႈ။ ၽိူဝ်ႇထိုင်ၽြႃးပဵၼ်ၸဝ်ႈႁဝ်းၵျွႉလူင်းမႃးမိူင်းၵူၼ်း ၸဝ်ႈႁဝ်းၵေႃႈလူင်းမႃးၸွမ်းတီႈမိူင်းၵူၼ်း မႃးဝႆႈၽြႃးပဵၼ်ၸဝ်ႈၵူႈဝၼ်းၵူႈဝၼ်းတႃႇသေႇ လႆႈႁူပ်ႉႁၼ်ၽီလူး ၽီၽၢႆး ၽီႁၢႆႉ ၽီၵျၢမ်း ၽီလိူင်ႇ တိုၵ်ႉမီးၼမ်ၼႃႇလႄႈ ၸဝ်ႈႁဝ်းၸင်ႇလႆႈတႅမ်ႈဢဝ် ဢတႃႇၼႃႇတိယသုတ်ႈ သေလႄႈ လူႇတၢၼ်းၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈလႄႈတင်းရႁၼ်းတႃႇၶဝ်ၸဝ်ႈ ဢဝ်ၽႃႇဝၼႃႇႁေႃး ၼႂ်းတီႈၵျၢင်ႉၵမ် ပေႃးၼႆၸိုင် ၵႃႈပဵၼ်ၽီႁၢႆႉ ၽီၵျၢမ်း ၽီလိူင်ႇၸိူဝ်းၼၼ်ႉ တေဢွၼ်ၵၼ်မႃးယုမ်ႇယမ်ၽြႃးပဵၼ်ၸဝ်ႈ။ သင်ဝႃႈႁေႃးၸိုင် မိူဝ်ႈၸဝ်ႈရႁၢၼ်းၸဝ်ႈႁဝ်းၶဝ် ၵျွၵ်ႉၵႂႃႇၵျၢင်ႉၵမ် တီႈတူၼ်ႈမႆႉတူၼ်ႈတွၵ်ႇ ၼႂ်းထိူၼ်ႇၼႂ်းၶိူဝ်း တီႈလႂ်ၵေႃႈယဝ်ႉ ၽီလူး ၽီၽၢႆး ၽီႁၢႆႉ ၽီလိူင်ႇၶဝ်ၸိူဝ်းၼၼ်ႉ တေဢမ်ႇမႃးယႃႉ တေဢမ်ႇမႃးၵဝ်း တေဢမ်ႇမႃးယႃႉ ဢမ်ႇမႃးၵဝ်း မိူဝ်ႈၸဝ်ႈႁဝ်းၶဝ် ၼင်ႈသမႃႇထိ ၵျၢင်ႉၵမ်ယူႇ ၼႂ်းထိူၼ်ႇၼႂ်းၶိူဝ်း တီႈလႂ်ၵေႃႈလီ။ ၼႆလႄႈ ၸဝ်ႈႁဝ်းတႅမ်ႈဢဝ် ဢၼ်ပဵၼ် ဢႃႇတႃႇၼႃႇတိယသုတ်ႈ မီးၼႂ်းပလိၵ်ႈၵီး တွၼ်ႈတီႈ 8 ယၢမ်းလဵဝ်ၼၼ်ႉၶႃႈ။ ဢၼ်ၼႆႉပဵၼ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တႅမ်ႈသေမႃးလူႇၽြႃးပဵၼ်ၸဝ်ႈႁဝ်းၶႃႈ။ လိူဝ်သေၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁဝ်း လႆႈတႅမ်ႈပၼ်ထႅင်ႈ ဢၼ်ပဵၼ် ပပ်ႉပႃႇၸၼိယၵမ်ႇမဝႃႇ ၼႆၶႃႈ။ ဢဝ်မႃးလူႇတၢၼ်းၽြႃးပဵၼ်ၸဝ်ႈႁဝ်း ႁႂ်ႈလႆႈဢဝ်ႁေႃး ပုၼ်ႈတႃႇပေႉၽီႁၢႆႉၽီလိူင်ႇ ၽီမိူၵ်ႈၽီလိူင်ႇ ၸိူဝ်းၼၼ်ႉ တိုၵ်ႉမီးၼမ်ၼႃႇလႄႈ ၼႆႉၵေႃႈပဵၼ်ၸဝ်ႈႁဝ်းတႅမ်ႈမႃးလူႇတၢၼ်းၽြႃးပဵၼ်ၸဝ်ႈ။ ယဝ်ႉၵေႃႈ မိူဝ်ႈႁဵတ်း ၼမေႃးတသ်သ ၼႃႇ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ဢၼ်ၼႆႉၵေႃႈ ပႃးၸဝ်ႈႁဝ်းၼင်ႇၵဝ်ႇ ၵႃႇထႃႇဝႆႈၸဝ်ႈၽြႃးဢၼ်ၼႆႉ သေဢမ်ႇၵႃး ႁၼ်ပႃးဝႆႉထႅင်ႈၼႂ်း ၸိၼပၺ်ႇၸရ ၼႃႇၶႃႈၼေႃႈ၊ ၸိၼပၺ်ႇၸရ ဢၼ်ၼႂ်းပိလိၵ်ႈပိတၵၢတ်ႈသၢမ်ၵွင် ဢၼ်ပဵၼ်ႁူဝ်ၶေႃႈ တွၼ်ႈဝႆႈတြႃး တွင်းပၢၼ်ႇတြႃး ႁေႃးၼၼ်ႉၵေႃႈ ၸဝ်ႈႁဝ်းလႆႈတႅမ်ႈလူႇဝႆႉၽြႃးပဵၼ်ၸဝ်ႈၼႃႇ။ ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် ပေႃးဝႃႈ ၽႂ်ၶႂ်ႈႁူႉ သိုပ်ႇပိုၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ၵႂၢင်ႈဢၼ်ယႂ်ႇၼႆႉၵေႃႈ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈၼေႃႈ။ လုင်းသြႃႇၵေႃႈ ဢဝ်မႃးပိၼ်ႇပဵၼ်တႆးႁေၵေႃႈ လၢတ်ႈၼႄပေႃႈမႄႈပီႈၼွင်ႉၶဝ်။ မိူဝ်ႈလဵဝ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးတီႈမိူင်းထႆးၼႃႇ မၼ်းတီႈၵျွင်းဝတ်ႉၽြႃးၵႅဝ်ႈ တီႈၵျွင်းဝတ်ႉၽြႃးၵႅဝ်ႈၼႆႉ ၵုင်းထဵပ်ႈၼႆႉ ပေႃးၽႂ်ၵႂႃႇၵုင်းထဵပ်ႈၵေႃႈ ၵႂႃႇဝႆႈဝတ်ႉၽြႃးၵႅဝ်ႈၵေႃႈ တေလႆႈႁၼ် ပိူၼ်ႈႁဵတ်းဝႆႉ ႁၢင်ႈမၼ်းယႂ်ႇယႂ်ႇသုင်သုင်ၼႃႇ။ ၵူၺ်းၵႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ဢၼ်ႁဵတ်းဝႆႉမိူင်းလႄႈမိူင်းၼႆႉ မၼ်းမိူၼ်ၵၼ်ၼႃႇ ႁၢင်ႈမၼ်း။ ဢၼ်ႁဵတ်းဝႆႉတီႈမိူင်းၵျႃႇပၢၼ်ႇၼၼ်ႉတႄႉ ပဵၼ်ၵူၼ်းၸၢႆး ပီးပီးၼုမ်ႇၼုမ်ႇ ပီးပီးၶၢဝ်ၶၢဝ် တူဝ်ယႂ်ႇတူဝ်သုင် ဝၢၼ်ႇႁူယၢဝ်းၶႃႈၼႃႇ၊ ဝၢၼ်ႇႁူၼႆႉယၢဝ်း ယွၼ်ႇလူင်းမႃးတၢင်းတႂ်ႈၼႆႉယၢဝ်းၶႃႈ၊ ယွၼ်ႇလူင်းမႃးယၢဝ်းယၢဝ်းၶႃႈၼႆႉၶႃႈ။ ပဵၼ်ႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပႃးလဵဝ်ၵၼ်ၶႃႈ၊ ပဵၼ်ႁၢင်ႈၸဝ်ႈထၢဝ်ႉဝဵတ်ႉသုဝၼ်းမိူၼ်ၵၼ်။ ဢၼ်ႁဵတ်းတီႈမိူင်းၶႄႇၵေႃႈသမ်ႉ မိူၼ်ၶႄႇၶႃႈ၊ ပီးပီးၶၢဝ်ၶၢဝ် ယႂ်ႇယၢဝ်းၶၢဝ်သုင် ဝၢၼ်ႇႁူယၢဝ်း ပဵၼ်ၵူၼ်းၸႂ်လီၼႃႇ။ ယဝ်ႉၵေႃႈ ႁဵတ်းဝႆႉတီႈမိူင်းတီႇပႅတ်ႉၶႃႈၼေႃႈ၊ တီႈမိူင်းတီႇပႅတ်ႉ။ ဢၼ်ၼႆႉၵေႃႈ သမ်ႉပဵၼ်ႁၢင်ႈၵူၼ်းၸၢႆး ပီးပီးၼုမ်ႇၼုမ်ႇ ပီးပီးၶၢဝ်ၶၢဝ် ယႂ်ႇယၢဝ်းၶၢဝ်သုင်ၼႃႇ။ ယဝ်ႉၵေႃႈ ႁဝ်းမႃးတူၺ်းတီႈမိူင်းထႆးၼႆႉ ၶဝ်သမ်ႉႁဵတ်းထႅင်ႈမဵဝ်းၶႃႈၼေႃႈ၊ ႁဵတ်းထႅင်ႈမဵဝ်း မိူၼ်ၵၼ်ၶႃႈ မိူင်းလႂ်မိူင်း။ ယဝ်ႉၵေႃႈ ႁဝ်းၶႃႈ မိူင်းတႆးႁဝ်းၶႃႈၵေႃႈ ႁဵတ်းယဝ်ႉၼႃႇ၊ မိူင်းတႆးႁဝ်း တီႈမိူင်းတႆးႁဝ်းၶႃႈ ႁဝ်းၶႃႈ ၸိူဝ်းဢၼ်ႁဝ်းၶႃႈႁူႉၸၵ်းၵၼ်ၼႆႉ ႁဝ်းၶႃႈဢုပ်ႇဢူဝ်းၵၼ် တိူင်ႇပၢင်ႇၵၼ် ငူပ်ႉငီႉၵၼ် ႁဵတ်းပၢင်ၵုမ်ၵၼ် ႁႂ်ႈႁဝ်းၶႃႈၵဵပ်းငိုၼ်းၵၼ်။ ႁဝ်းမိူဝ်းႁဵတ်းဝႆႉတီႈမိူင်းတႆးႁဝ်း မိူဝ်ႈလဵဝ်လႆႈႁဵတ်းယဝ်ႉၶႃႈၼေႃႈ။ လႆႈယိၼ်းဝႃႈ ပီႈၼွင်ႉမႃးဝႆႈသေလႄႈ ၵႂႃႇပွၵ်ႈထီႇၵေႃႈ ၼမ်ၼႃႇၶႃႈၼႃႇ။ ပေႃးၵႂႃႇဝႆႈၼႆ ႁႂ်ႈတႆႈတဵၼ်းႁွမ် 36 တူၼ်ႈၶႃႈၼႃႇ။ ပေႃးၽႂ်လႂ်ၵႂႃႇဝႆႈ ႁႂ်ႈတႆႈတဵၼ်းႁွမ် 36 တူၼ်ႈသေလႄႈ ယွၼ်းသူးဢဝ်ၼႃႇ။ ၵူၺ်းၵႃႈ ပေႃးၵႂႃႇယွၼ်းသူးၼႆ ၼိုင်ႈပွၵ်ႈၼႆႉ ယွၼ်းလႆႈၼိုင်ႈမဵဝ်းၵူၺ်းၶႃႈ။ ၼိုင်ႈပွၵ်ႈၼႆႉ ယွၼ်းလႆႈၼိုင်ႈမဵဝ်း။ ပေႃးဝႃႈယွၼ်းႁႂ်ႈၵႃႉၶၢႆလီၼေႃႈၵေႃႈ ဝႃႈသၢမ်ၵမ်း တေလႆႈၵႃႉၶၢႆလီ။ ပေႃးဝႃႈယွၼ်းႁႂ်ႈၵႂႃႇတၢင်းလွတ်ႈၽေး ၵႂႃႇလွတ်ႈၽေး မႃးလွတ်ႈၽေးၼႆၵေႃႈ ယွၼ်းႁႂ်ႈၵႂႃႇတၢင်း ၵႂႃႇလွတ်ႈၽေး မႃးလွတ်ႈၽေးၼႆၵေႃႈ ယွၼ်းလႆႈမဵဝ်းလဵဝ်။ ၵႂႃႇဝႆႈၼိုင်ႈပွၵ်ႈ ယွၼ်းလႆႈၼိုင်ႈမဵဝ်းၼႃႇ။ ပေႃးၵႂႃႇဝႆႈသၢမ်ပွၵ်ႈၵေႃႈ ယွၼ်းသၢမ်မဵဝ်းႁႂ်ႈၼႆ။ ၼိုင်ႈပွၵ်ႈၼႆႉ ယွၼ်းၼိုင်ႈမဵဝ်းၵူၺ်း။ ပေႃးဝႃႈၵႂႃႇဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ႁႂ်ႈတႆႈတဵၼ်းႁွမ် 36 တူၼ်ႈၶႃႈၼႃႇ။ ပေႃးတႆႈၼႆႉ တႆႈၼိူဝ်လိၼ် တူပ်းၼင်လိၼ်မိူင်းသၢမ်ၵမ်းၼႃႇ၊ တူပ်းလိၼ်မိူင်း ပူပ်ႉ ပူပ်ႉ ပူပ်ႉၼႆသၢမ်ၵမ်း။ ယဝ်ႉၵေႃႈ ဢဝ်တဵၼ်းႁွမ်မႃးပၵ်းၼိူဝ်လိၼ်ၼၼ်ႉၼႃႇ။ တႆႈတဵၼ်းႁွမ် 36 တူၼ်ႈ။ ပေႃးမီးထၢင် ဢဝ်ထၢင်ၼႆႉသႂ်ႇလိၼ်ႁေ မိူင်းတႆးၼႆႉ ပိူၼ်ႈႁွင်ႉႁၢင်ႈဢႃႈ တီႈပဵၼ်ၵွၵ်းလိၼ်ၼႆႉၼႃႇ ဢၢင်ႇ ဢႅင်ႇ တီႈပဵၼ်လိၼ်ၼႆႉ ၶဝ်ၵေႃႈဢဝ်လိၼ်သႂ်ႇႁေၼႃႇ ၵႂႃႇတမ်းတၢင်းၼႃႈၸဝ်ႈ တႆႈတဵၼ်းႁွမ်ဢဝ် 36 တူၼ်ႈ ယွၼ်းသူးဢဝ်ၼႃႇ။ မီးဢႃႈ တီႈမိူင်းတႆးၶဝ်ၵေႃႈယဝ်ႉဢႃႈၼႃႇ။ မီးတီႈပၢင်လူင်ၶႃႈ။ ပေႃးၽႂ်မိူဝ်းႁွတ်ႈပၢင်လူင်ၵေႃႈ မိူဝ်းဝႆႈၼႃႇ မိူဝ်းဝႆႈ မိူဝ်းယွၼ်းသူးၼႃႇ။ ၼိုင်ႈၵူၼ်းဝႆႈၼမ် ၼိုင်ႈၵူၼ်းဝႆႈၼမ် ၼိုင်ႈၶႅၼ်းမၼ်းမျၢတ်ႈၶႃႈဝႃႈ။ ၼိုင်ႈၶႅၼ်းမီးၵူၼ်းပူႇၸႃႇၼမ် ၼိုင်ႈၶႅၼ်းမျၢတ်ႈၼႃႇ။ တီႈလႂ်လႄႈ ၵူၼ်းမႃးဝႆႈၼမ် တီႈၼၼ်ႈမျၢတ်ႈ။ တီႈလႂ်လႄႈ ၵူၼ်းၵိုၼ်းၵိုၼ်း ၵူၼ်းမႃးယွၼ်းၼမ်ၼမ် တီႈၼၼ်ႈမျၢတ်ႈၼႃႇ။ ပေႃးဝႃႈ မၼ်းမျၢတ်ႈၸွမ်းၵူၼ်းမႃးၼပ်ႉထိုဝ်မၼ်းၶႃႈ။ လႄႈ ႁဝ်းႁဵတ်းဝႆႉၵႃႈလႂ်ၵေႃႈယဝ်ႉ လူဝ်ႇမီးၵူၼ်းၼပ်ႉထိုဝ်ၼမ်ၼမ် လူဝ်ႇမီးၵူၼ်းဝႆႈၼမ်ၼမ်ၼႃႇ။ လူဝ်ႇမီးၵူၼ်းမႃးဝႆႈမႃးယွၼ်းၼမ်ၼမ် ၼိုင်ႈၶႅၼ်းၼမ် ၼိုင်ႈၶႅၼ်းလီ ၼိုင်ႈၶႅၼ်းႁုင်ႈႁိူင်းၼႃႇ။ ၼႆႉၵေႃႈ တီႈမိူင်းတႆးႁဝ်း မီးတီႈပၢင်လူင်ၶႃႈၼေႃႈ။ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈၵႂႃႇဝႆႈၼႃႇ တႆႈတဵၼ်းႁွမ် 36 တူၼ်ႈ ယဝ်ႉၵေႃႈ ၵႂၢမ်းဝႆႈမၼ်းၼႃႇ သင်ဝႃႈယူႇတီႈႁိူၼ်း ပေႃးဝႃႈယူႇတီႈႁိူၼ်း ၸိုဝ်ႈၸဝ်ႈၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၸိုဝ်ႈဝႃႈ ၶုၼ်ႁေႃၶမ်းပိင်ႇပသႃႇရၼႃႇ။ မိူဝ်ႈပၢၼ်ၸဝ်ႈပဵၼ်ၶုၼ်ႁေႃၶမ်းမိူင်းၼိၵ်ႈပၢၼ်ႇၼၼ်ႉ ပဵၼ်ၸၼ်ႉၸွမ်ၶုၼ်ၽီတင်းသဵင်ႈၼၼ်ႉ ၸဝ်ႈၶုၼ်ၽီဝူၺ်ႇသဝၼ်ႇၼႃႇၶႃႈ။ မၢင်တီႈၵေႃႈတႅမ်ႈဝူၺ်ႇသုဝၼ်ႇ မၢင်တီႈၵေႃႈတႅမ်ႈဝူၺ်ႇသဝၼ်ႇ။ ဢၼ်ၼႆႉၵေႃႈ ၶႃႈၵေႃႈတႅမ်ႈဝူၺ်ႇသဝၼ်ႇၵေႃႈမီး ဝူၺ်ႇသုဝၼ်ႇၵေႃႈမီးၶႃႈၼေႃႈ။ ၵမ်းၼႆႉ ၶႃႈတေႁေႃးၼႄ ၵႂၢမ်းဝႆႈဢၼ်မိူဝ်ႈၵႆႈၼၼ်ႉၼႃႇ မိူဝ်ႈၵႆႈၼၼ်ႉပဵၼ်လိၵ်ႈထႆး ၵမ်းၼႆႉတေႁေႃးလိၵ်ႈတႆးၶႃႈၼေႃႈ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ ၼႃႇ။ ဢၼ်တီႈဝႃႈ မရၼင်ႇ သုၶင်ႇ ဢၼ်ဝႃႈၼၼ်ႉ ၸဝ်ႈႁဝ်းၼႆႉ မၼ်းတၢႆပွၵ်ႈၼႃႇၶႃႈ ဢမ်ႇတၢႆပွၵ်ႈ လႆႈႁပ်ႉၽွၼ်းပဵၼ်ဢမတ ၶုၼ်သိၵျႃးပၼ် ဢမ်ႇတၢႆႁႄပွၵ်ႈ။ ႁဵတ်းသင်လႄႈ လႆႈၽွၼ်းဢၼ်ၼၼ်ႉၼႆႉ မၼ်းၸဝ်ႈၼႆႉ ပဵၼ်ၸဝ်ႈၽီပႂ်ႉသႃႇသၼႃႇ 5000 ပီမိူင်းၼႃႇၶႃႈဝႃႈၼႃႇ။ မိူဝ်ႈမၼ်းၸဝ်ႈလႆႈၵႂႃႇႁပ်ႉ ပုၼ်ႈၽွၼ်းဝႃႈ တေပဵၼ်ၸဝ်ႈပႂ်ႉသႃႇသၼႃႇ 5000 ပီမိူင်းၼႃႇ၊ ပႂ်ႉသႃႇသၼႃႇ 5000 ပီမိူင်းပႃး ပႂ်ႉသႃႇသၼႃႇၽြႃးပဵၼ်ၸဝ်ႈၼႆႉ။ မိူဝ်ႈၼၼ်ႉလႄႈ ၶုၼ်သိၵျႃးၸင်ႇဝႃႈ လႆႈၽွၼ်းဢမတၼႃႇ၊ ဢမတၼႆႉ ဢမ်ႇတၢႆပွၵ်ႈၼေႃႈ။ မရၼင်ႇ သုၶင်ႇ မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ ထဝေႇသုဝၼ်ႇၼေႃး ၸတုမႁႃႇရႃႇသိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝေႇသၽုသ ပုတ်ႉထင်ႇ ဢရႁင်ႇ ပုတ်ႉထေႃး ထဝေႇသုဝၼ်ႇၼေႃး ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ။ သႃႇထု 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 ၼႃႇၶႃႈ။ ၼႆႉ မိူဝ်ႈၼႆႉၵေႃႈ တေႃႇတႆႇၶႆႈၼႄလွင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ဢၼ် ဢဝ်ႁွႆႈၸပ်းတူဝ်ၵေႃႈလႆႈ ဢဝ်ဝႆႉတီႈၶဵင်ႇၽြႃး သွင်ႇၵိုၵ်းႁိူၼ်းၵိုၵ်းယေးၵေႃႈလႆႈ ဢမ်ႇၼၼ်ၵေႃႈ ႁဝ်းၶႂ်ႈၵႂႃႇဝႆႈဢဝ်တီႈၸဝ်ႈဢၼ်ႁဵတ်းတမ်းဝႆႉ တီႈပၢင်လူင်ၵေႃႈလႆႈၼႃႇ။ ႁဝ်းၵႂႃႇဝႆႈတႆႈတဵၼ်းႁွမ် 36 တူၼ်ႈၼႃႇ။ ဝႆႈဢဝ်ယွၼ်းသူးဢဝ်ၶႃႈၼေႃႈ။ ပေႃးဝႃႈ ၵူၼ်းၼႆႉၼႃႇ ၽြႃးပဵၼ်ၸဝ်ႈဝႃႈ ၵူၼ်းၼႆႉ ယၢၼ်ႇသူႇ ဢၼ်လီၵူဝ်လိူဝ်ပိူၼ်ႈၼႆႉ ပဵၼ်ၸႂ်ၼႆဝႃႈ။ ယၢၼ်ႇသူႇၼႆႉ ဢၼ်လီၵူဝ်လိူဝ်ပိူၼ်ႈၼႆႉ ပဵၼ်ၸႂ်ၼႃႇ။ ယၢၼ်ႇသူႇ ဢၼ်လီၵူဝ်လိူဝ်ပိူၼ်ႈၼႆႉ ပဵၼ်ၸႂ်။ ပေႃးႁဝ်းဝူၼ်ႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႃႇ တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇၼႃႇ တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇ ဢၼ်ႁဝ်းဝူၼ်ႉလီ လၢတ်ႈလီ ႁဵတ်းလီ ၵူၺ်းၵႃႈ ဢၼ်ယူႇတၢင်းၼႂ်းၼႆႉ ႁႂ်ႈပဵၼ်ၸႂ်၊ ဢၼ်ယူႇတၢင်းၼႂ်းၼႆႉ ပဵၼ်ၸႂ်။ ပေႃးဝႃႈ ၸႂ်ႁဝ်းၼႆႉ ထိင်းလႆႈ ႁဝ်းမီးသတိ ႁဝ်းမီးသမႃႇထိ ပေႃးၼႆၵေႃႈ မၼ်းတေလၢတ်ႈလွင်ႈလီ မၼ်းတေႁဵတ်းလွင်ႈလီ မၼ်းတေဝူၼ်ႉလွင်ႈလီ။ ပေႃးဝႃႈ ၸႂ်ႁဝ်းၼႆႉ ဢၼ်ယူႇတၢင်းၼႂ်းၼႆႉ ဢမ်ႇမီးသမႃႇထိ ပေႃးဢမ်ႇထိင်းလႆႈ မၼ်းတေလၢတ်ႈလွင်ႈႁၢႆႉ မၼ်းတေႁဵတ်းလွင်ႈႁၢႆႉ မၼ်းတေဝူၼ်ႉလွင်ႈႁၢႆႉၼႃႇ။ ၵွပ်ႈပိူဝ်ႈၼၼ် ယၢၼ်ႇသူႇ ဢၼ်လီၵူဝ်လိူဝ်ပိူၼ်ႈၵေႃႈ ၶိုဝ်းၸႂ်ၼႃႇၶႃႈဝႃႈ ၸႂ်ၼႃႇ။ ၸႂ်ၼႆႉသမ်ႉ ယူႇတီႈလႂ်ၶႃႈၼႃႇ၊ ယူႇၼႂ်းတူဝ်ႁဝ်းၼႃႇၶႃႈဝႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈဢဝ်လွင်ႈလီမႃးတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈလၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ ယဝ်ႉၵေႃႈ မီးသတိသမႃႇထိလီ မီးပိင်ႇၺႃႇလီ မီးၶူဝ်းသွင်ႇလီၼႃႇ။ ၶူဝ်းသွင်ႇလီ ဢၼ်လၢတ်ႈၼႄၵႂႃႇၼႆႉၵေႃႈ ႁႂ်ႈလႆႈမီးဝႆႉ။ ပေႃးဝႃႈ ၵမ်ႈၽွင်ႈၼႆႉဝႃႈ ၵမ်ႈၽွင်ႈၼႆႉ ၶဝ်တေဝူၼ်ႉဝႃႈ ပိူၼ်ႈၼိၵ်ႈၸၢၵ်ႈၶဝ် ပိူၼ်ႈၼိၵ်ႈၼၢမ်ႇၶဝ် ပိူၼ်ႈႁဵတ်းဢမ်ႇလီသႂ်ႇတီႈၶဝ် ၸႃႉၵႃႈ ၸိူဝ်းဢၼ်လႆႈဝူၼ်ႉမႅၼ်ႈၸိူဝ်းၼၼ်ႉ။ ပေႃးဝႃႈ လႆႈသွင်ႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ လွတ်ႈၵႃႇထႃႇၸဝ်ႈၵူႈဝၼ်း ပေႃးၼႆၸိုင် လိုမ်းပႅတ်ႈလႆႈဢႃႈ လိုမ်းပႅတ်ႈလႆႈဢႃႈ။ လွင်ႈဢၼ်ပိူၼ်ႈႁဵတ်းၵေႃႈ ပိူၼ်ႈႁဵတ်း မၼ်းတိူဝ်ႉႁဝ်းလႆႈဢႃႈ။ လွင်ႈဢၼ်ပိူၼ်ႈၼိၵ်ႈၼၢမ်ႇၵေႃႈ မၼ်းတိူဝ်ႉႁဝ်းလႆႈဢႃႈ။ သင်ဝႃႈပိူၼ်ႈႁဵတ်းဝႆႉၼႆၵေႃႈ ၵႄႈပႅတ်ႈမူတ်းၼႃႇ။ သင်ဝႃႈပိူၼ်ႈတေႁဵတ်းထႅင်ႈၼႆၵေႃႈ မၼ်းၵေႃႈ ဢမ်ႇတိူဝ်ႉႁဝ်းလႆႈၼႃႇ။ ၼႆႉမၼ်းလီၼႃႇ ဢဝ်မႃးတၢင်ႇလၢတ်ႈၼႆၶႃႈၼေႃႈ။ မၼ်းလီတႄႉတႄႉၶႃႈ ပဵၼ်လွင်ႈလီ။ ၵမ်းၼႆႉ ထၢမ်မႃးလႆႈၶႃႈ။ ပေႃးဝႃႈၶႂ်ႈထၢမ်မၢႆၾူၼ်းၵေႃႈ တေတူၺ်းမၢႆၾူၼ်းဢဝ်ၶႃႈၼႃႈ။ မႃး 30 မိၼိတ်ႉ။ မီးပိၺ်ႇၺႃႇလီ မီးၶူဝ်းသွင်ႇလီၼႃႈ။ တူၺ်းမၢႆၾူၼ်းၶႃႈၼေႃႈ။ 061-718-3259။ ဢၼ်ၼႆႉ ႁႃမႂ်ႇၶႃႈၼႃႈ၊ ႁႃမႂ်ႇ ႁႃဢၼ်မႂ်ႇၶႃႈၼေႃႈ။ တႅမ်ႈမႂ်ႇၶႃႈ တႅမ်ႈမႂ်ႇၶႃႈ။ ဢၼ်တူဝ်လိၵ်ႈၶိုၼ်ႈမႃးၼႆႉ မၼ်းလႅဝ်ၶႃႈ၊ ၶိုၼ်းတႅမ်ႈမႂ်ႇၶႃႈၼႃႈ။ 099-451-1176။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ 062-282-4178။ ဢၼ်ၼႆႉ လီတႄႉတႄႉၶႃႈ။ 094-636-3686။ ဢၼ်ၼႆႉ လီတႄႉတႄႉၶႃႈ။ 081-664-1403။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 094-633-5789။ ဢၼ်ၼႆႉ လီၶႃႈ လီ။ 087-789-6336။ ဢၼ်ၼႆႉ လီၶႃႈ။ 099-445-6074။ ႁႃမႂ်ႇၶႃႈ။ 099-136-8654။ ဢၼ်ၼႆႉ ႁႃမႂ်ႇၶႃႈၼႃႈ။ ပေႃးၸိူဝ်းၶႂ်ႈတူၺ်း ပေႇတၢင်ႇၵေႃႈ တူၺ်းလႆႈၶႃႈ။ တႅမ်ႈဢသၢၵ်ႈ ဢသၢၵ်ႈၵႃႈၼႆႉၼိုင်ႈ လႄႈၵေႃႈ ၵိူတ်ႇဝၼ်းၼႆႉ ႁႂ်ႈၼႆၶႃႈၼေႃႈ။ 062-482-4936။ ဢၼ်ၼႆႉ လီၶႃႈ။ 062-585-8324 ၼႃႈ။ ၵူၼ်းဢၼ်မီး 324 လီၵျႃႉၵျႃႉ။ 324၊ 328၊ 428 ၸိူဝ်းၼႆႉ လီၵျႃႉၶႃႈ။ ပုတ်ႉထႁူး ဢသၢၵ်ႈ 39 ၼေႃႈ။ ပုတ်ႉထႁူး ဢသၢၵ်ႈ 39၊ 83 24၊ 84 32၊ ၵိုတ်းတူဝ်ၸဵတ်း ၼိုင်ႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉလီၶႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 39 ပီၼႆႉ ၵျူဝ်ႇလီ လၢပ်ႈလီ ၵၢမ်ႇလီ ၵုသူဝ်ႇလီ တၢင်းႁၵ်ႉလီ ၼႃႈႁိူၼ်းလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တူဝ်ၵျေႃႇၸႂ်ၵျေႃႇ မီးငိုၼ်းမီးၶမ်း မီးၵေႃႉႁၵ်ႉၼမ် ၵူၼ်းႁၵ်ႉၼမ် ၵူၼ်းႁၵ်ႉလီ ၼႃႈႁိူၼ်းလီ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၶႃႈၼႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 35 ၵူၼ်းဝၼ်းတိတ်ႉ ဢသၢၵ်ႈ 35 ၼိုင်ႈ သွင် သၢမ်။ ၵူၼ်းဝၼ်းတိတ်ႉ ဢသၢၵ်ႈ 35 ပီၼႆႉ လႆႈသတိသူပ်းၵႂၢမ်းၶႃႈ။ လႆႈသတိသူပ်းၵႂၢမ်း ပဵၼ်ပီဢၼ်ၽိတ်းၵၼ်တင်းပီၶႃႈၼေႃႈ။ လႆႈသတိသူပ်းၵႂၢမ်းၶႃႈ။ လုၵ်ႈဝၼ်းၸၼ် ဢသၢၵ်ႈ 30 ၼေႃႈ။ 8 3 24 ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၶႃႈ။ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႈ။ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်။ 061-310-2868 ထႃႇမႂ်ႇၶႃႈ။ 092-598-4613 3 ထႃႇမႂ်ႇၶႃႈ။ 062-68 ၵၼ်တေႃႇၶႃႈ။ 062-638-4359 ၼႃႈ။ ဢၼ်ၼႆႉၸႂ်ႉလႄႈၶႃႈ။ 062-043-1130 ၼႃႈ။ ထႃႇမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 21 8 1 8 8 2 16 မီးႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈၼႃႈ။ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်။ ၸူမ်းၶႃႈ သႃႇထု သႃႇထုၶႃႈ။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 29 ၵူၼ်းဝၼ်းသုၵ်း ဢသၢၵ်ႈ 29 8 1 8 8 2 16 8 3 24 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 29 ပီၼႆႉ ၵျူဝ်ႇၸတႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၼႃႈၵၢၼ်ၵေႃႈလီ တၢင်းႁၵ်ႉၵေႃႈလီ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျိူဝ်းသႃႇ မင်ႇၵလႃႇလီ တဵမ်ထူၼ်ႈ ၵၢၼ်ၵႃႉၵၢၼ်ၶၢႆၵေႃႈလီ ငိုၼ်းၶမ်းၵေႃႈလႆႈလီ တၢင်းႁၵ်ႉၵေႃႈလီ လီၵူႈမဵဝ်းၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 29။ ၵူၼ်းဝၼ်းပုတ်ႉ ဢသၢၵ်ႈ 43 ၵူၼ်းဝၼ်းပုတ်ႉ ဢသၢၵ်ႈ 43 ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 43 ပီၼႆႉ တႆးၵေႃႉၽၢတ်ႇၵၼ်ႁိုင်ႁိုင် လႆႈၶိုၼ်းႁၼ်ၵၼ်ၼႃႈ။ ၵေႃႉႁၵ်ႉၵဝ်ႇ ပႅတ်ႈၵၼ်ႁိုင် လႆႈၶိုၼ်းႁူပ်ႉၵၼ်၊ ၽၢတ်ႇၵၼ်ႁိုင် လႆႈၶိုၼ်းႁၼ်ၵၼ်။ တႆးၵေႃႉၵဝ်ႇ တေႁူပ်ႉၵၼ် တေၶိုၼ်းလႆႈႁူပ်ႉၵၼ်ႁၼ်ၵၼ်။ တႆးၵေႃႉမႂ်ႇၵေႃႈ တေၶဝ်ႈမႃးၼမ်။ တႆးၵေႃႉလီ ၸိုဝ်ႈသဵင်လီ ၵူၼ်းႁၵ်ႉၼမ် ၵူၼ်းၸွႆႈလိူဝ်ၵေႃႈၼမ် ၸိုဝ်ႈသဵင်ၵေႃႈလီ လႆႈၵႂႃႇႁပ်ႉၽွၼ်း ၸဝ်ႈမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႃႈ လႆႈဝႆႈတီႈထွတ်ႈတီႈမျၢတ်ႈ လႆႈႁပ်ႉၽွၼ်း။ ယဝ်ႉၵေႃႈ ပီၼႆႉ ၸၢင်ႈလႆႈတီႈလိၼ်ၼႃႈ လႆႈတီႈလိၼ် တီႈသူၼ် တီႈၼႃး လႆႈလူတ်ႉ လႆႈၵႃး လႆႈဢမူၺ်ႇ ဢမူၺ်ႇ ၶူဝ်းၵဝ်ႇၶူဝ်းမွၼ် ပီၼႆႉလႆႈၶႃႈ။ ပီၼႆႉပဵၼ်ပီၸိုဝ်ႈသဵင်လီၶႃႈၼႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 51 ၼႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 51၊ 48၊ 49၊ 50၊ 51 ၵိုတ်းတူဝ်သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 51 ၼိုင်ႈ သွင် သၢမ် ၼႃႈ။ လီ လီတၢၼ်ႇတၢၼ်ႇၵႃႈ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 46။ ၵူၼ်းဝၼ်းတိတ်ႉ ဢသၢၵ်ႈ 46၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 46 ပီၼႆႉၼႆႉ ၵျူဝ်ႇၸတႃႇလီ ၵျူဝ်ႇလီ လၢပ်ႈလီ ၸိုဝ်ႈသဵင်လီ တႆးၵေႃႉလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တႆးၵေႃႉၽၢတ်ႇၵၼ်ႁိုင် ၶိုၼ်းႁၼ်ၵၼ်ႁူပ်ႉၵၼ် ၵေႃႉႁၵ်ႉလႆႈၽၢတ်ႇၵၼ်ႁိုင် ၶိုၼ်းႁၼ်ၵၼ်ႁူပ်ႉၵၼ် ၶိုၼ်းၺႃးၵၼ် လႆႈဢမူၺ်ႇ လႆႈၶူဝ်းၵဝ်ႇၶူဝ်းမွၼ် လႆႈၵႂႃႇဝႆႈၸဝ်ႈထွတ်ႈၸဝ်ႈမျၢတ်ႈ လႆႈႁပ်ႉၽွၼ်းတီႈၸဝ်ႈမျၢတ်ႈ။ ပီၼႆႉပဵၼ်ပီတီႈလီၼႃႇ လီတႄႉတႄႉ။ 0947958964 ဢၼ်ၼႆႉလီၶႃႈ။ ၵူၼ်းဝၼ်းယႃႇႁူႉ ဢသၢၵ်ႈ 30 ဢသၢၵ်ႈ 30၊ 8 3 24 ၵိုတ်းတူဝ်ႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ ပီၼႆႉၼႃႇ။ 0992206279 ဢၼ်ၼႆႉႁႃမႂ်ႇၶႃႈၼႃႇ။ 0660851931 ဢၼ်ၼႆႉၵေႃႈႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 42။ ၵူၼ်းဝၼ်းသဝ် ဢသၢၵ်ႈ 42 ပီၼႆႉ ၵျူဝ်ႇၵေႃႈလီယူႇတၢၼ်ႇတၢၼ်ႇၶႃႈၼႃႇ၊ လီတၢၼ်ႇတၢၼ်ႇ လီယူႇတၢၼ်ႇတၢၼ်ႇၶႃႈ။ လီတၢၼ်ႇတၢၼ်ႇ။ ပေႃးဝႃႈလႆႈသင်ၵေႃႈ ယႃႇပေၸူမ်းၼႃႇ၊ မၼ်းလႆႈမႃးႁေၵေႃႈ ၶိုၼ်းဢွၵ်ႇၵႂႃႇၶိုၼ်းၶႃႈၼႃႇ။ ပေႃးလႆႈသင်ၵေႃႈ ယႃႇပေၸူမ်း၊ ႁႂ်ႈယူႇမၼ်ႈမၼ်ႈ ယူႇမၼ်ႈမၼ်ႈ။ ပိူၼ်ႈလၢတ်ႈၸႃႉၵေႃႈ ယႃႇပေၶီ၊ ပိူၼ်ႈလၢတ်ႈလီၵေႃႈ ယႃႇပေၸူမ်း။ ႁႂ်ႈယူႇၼႂ်းသတိ ယူႇၼႂ်းသမႃႇထိ၊ ႁႂ်ႈမီးသတိပၺ်ႇၺႃႇၼေႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 46၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 46 ပီၼႆႉ ၵျူဝ်ႇၸတႃႇလီဢေႃႈ၊ လီၵျႃႉၵျႃႉၼႃႇ၊ လီတႄႉတႄႉၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 33 ပီၼႆႉ ၵျူဝ်ႇလီၵျႃႉၼႃႇ၊ ၵျူဝ်ႇၵေႃႈလီ ငိုၼ်းၶမ်းၵေႃႈလႆႈလီ တၢင်းႁၵ်ႉၵေႃႈလီၼႃႇ၊ လီၶႃႈ လီတႄႉတႄႉၶႃႈ။ ပဵၼ်ၼႆ ပဵၼ်ၼႆ ၵႂႃႇတေႃႇၶႃႈၼႃႇ။ ၵူၼ်းဝၼ်းပုတ်ႉထႁူး ဝၼ်းသဝ် ၸွင်ႇထုၵ်ႇၵၼ်ၶႃႈ ထုၵ်ႇၶႃႈ။ ၵူၼ်းဝၼ်းပုတ်ႉထႁူး တင်းဝၼ်းသဝ်ၼႆႉ ထုၵ်ႇၵၼ်ၶႃႈ ႁၵ်ႉၵၼ်ၼေႃႈ။ ၵူၼ်းဢၼ်မႅၼ်ႈၵၼ်ၼႆႉၼႃႇ ဝၼ်းတိတ်ႉ ဝၼ်းၽတ်း ၼႆႉၵေႃႈ ႁၵ်ႉၵၼ်ၼေႃႈ။ ဝၼ်းထုၵ်ႇၵၼ် ႁၵ်ႉၵၼ် ဝၼ်းတိတ်ႉလႄႈဝၼ်းၽတ်း ဝၼ်းၸၼ်လႄႈဝၼ်းပုတ်ႉ ဢၼ်ၼၼ်ႉၵေႃႈ ပဵၼ်ဝၼ်းထွၵ်ႈၵၼ်ၶႃႈၼေႃႈ။ ၵူႈဢွင်ႇပႃး ၵူႈလႃး သူၺ်ႇသႃႇ ဝၼ်းဢင်းၵၢၼ်းလႄႈဝၼ်းသုၵ်း ဢၼ်ၼၼ်ႉၵေႃႈ ထွၵ်ႈၵၼ်ၶႃႈ ဝၼ်းႁၵ်ႉၵၼ်ၶႃႈ ဝၼ်းထွၵ်ႈၵၼ်။ ဝၼ်းတိတ်ႉလႄႈဝၼ်းၽတ်း ဝၼ်းၸၼ်လႄႈဝၼ်းပုတ်ႉ ဝၼ်းဢင်းၵၢၼ်းလႄႈဝၼ်းသုၵ်း ယဝ်ႉၵေႃႈ ဝၼ်းသဝ်လႄႈဝၼ်းပုတ်ႉ ဢၼ်ၼႆႉပဵၼ်ဝၼ်းႁၵ်ႉၵၼ်ၶႃႈၼေႃႈ ပဵၼ်ဝၼ်းထွၵ်ႈၵၼ်ၶႃႈ ပဵၼ်ဝၼ်းထွၵ်ႈၵၼ်။ ဢွင်ႇပႃး ၵူႈလႃး သူၺ်ႇသႃႇ ၼွင်ယိၼ်း ၼႃႇ။ ၵူၼ်းၵိူတ်ႇဝၼ်းဢႃးတိတ်ႉ လႄႈတင်းဝၼ်းၽတ်းၼႆႉ ပေႃးယူႇၸွမ်းၵၼ်ၼႆႉ ပဵၼ်သထေးၶႃႈ ႁၵ်ႉၵၼ်တေႃႇၸူဝ်ႈၼႃႇ ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၶႃႈ။ ၵူၼ်းဢၼ်ဝၼ်းဢၼ်တီႈဝႃႈ ႁၵ်ႉၵၼ်ႁေလႄႈ ယူႇၸွမ်းၵၼ်လီ လိူဝ်ပိူၼ်ႈလႄႈ ပဵၼ်သထေး ယူႇလီၵိၼ်ဝၢၼ် ႁႃၵိၼ်ငၢႆႈ ဢႃႇယုယိုၼ်းယၢဝ်း ၼႆႉမီးယူႇ ၵူၼ်းဝၼ်းတိတ်ႉ ဝၼ်းၽတ်း ဝၼ်းၸၼ် ဝၼ်းပုတ်ႉ ဝၼ်းဢင်းၵၢၼ်း ဝၼ်းသုၵ်း ဝၼ်းသဝ် ဝၼ်းပုတ်ႉ ၼႆၶႃႈဢေႃႈ ၼႃႇ။ ပေႃးပဵၼ်ၵႂၢမ်းမၢၼ်ႈၵေႃႈ တၼင်းၼူၺ်ႇ တၼင်းၼူၺ်ႇ ၵျႃႇသပတေး တၼိၼ်းလႃႇ ပုတ်ႉထႁူး ဢိင်ႇၵႃႇ သွၵ်ႉၵျႃႇ ၸၼေႇ ပုတ်ႉထႁူး ၼႆႉ ပဵၼ်ဝၼ်းတီႈၶဝ်မႅၼ်ႈၵၼ်ၶႃႈဢေႃႈ ၼႃႇ မႅၼ်ႈၵၼ် ႁၵ်ႉၵၼ် မႅၼ်ႈၵၼ် ႁၵ်ႉၵၼ် ထွၵ်ႈၵၼ်ၶႃႈ ဝၼ်းၸိူဝ်းၼႆႉၼႃႇ။ ပေႃးၵႂၢမ်းမၢၼ်ႈတႄႉ ဝႃႈၼၼ်ၼႃႇ ပေႃးၼပ်ႉပဵၼ်သပ်ႉပေႇတၢင်ႇၼႆႉ ပိူၼ်ႈဝႃႈ ဢွင်ႇပႃး ၵူႈလႃး သူၺ်ႇသႃႇ ၼွင်ယိၼ်း။ ဢွင်ႇပႃးၼႆႉၵေႃႈ ပဵၼ်တၼင်းၼူၺ်ႇတင်းၵျႃႇတေး၊ ၵူႈလႃးၼႆႉၵေႃႈ ပဵၼ်တၼင်းလႃႇတင်းပုတ်ႉထႁူး၊ သူၺ်ႇသႃႇၼႆႉၵေႃႈ ပဵၼ်ဢင်ႇၵႃႇတင်းသွၵ်ႉၵျႃႇ၊ ၼွင်ယိၼ်းၼႆႉၵေႃႈ ပဵၼ်ၸၼေႇတင်းပုတ်ႉထႁူးၼၼ်ႉၼႃႇ ပဵၼ်ဝၼ်းႁၵ်ႉၵၼ် ဝၼ်းထွၵ်ႈၵၼ်ၶႃႈၼေႃႈ ၼႃႇ။ ဝၼ်းတိတ်ႉလႄႈဝၼ်းၽတ်း ဝၼ်းၸၼ်လႄႈဝၼ်းပုတ်ႉ ဝၼ်းဢင်းၵၢၼ်းလႄႈဝၼ်းသုၵ်း ဝၼ်းပုတ်ႉလႄႈဝၼ်းသဝ် ဢၼ်ၼႆႉၼႆႉႁၵ်ႉၵၼ် ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းထွၵ်ႈၵၼ်။ ပေႃးဝႃႈလႆႈၵၼ် ပေႃးၼႆၵေႃႈ ဢသၢၵ်ႈယၢဝ်းတင်းၵူႈၶႃႈ။ ၽူဝ်ၵေႃႈယၢဝ်း မေးၵေႃႈယၢဝ်း ယၢဝ်းတေႃႇယၢဝ်းၺႃးၵၼ်ၶႃႈ။ ၽူဝ်ၵေႃႈဢသၢၵ်ႈယၢဝ်း မေးၵေႃႈဢသၢၵ်ႈယၢဝ်းၼႃႇ။ ထဝ်ႈမႃးၵေႃႈ ဢဝ်ၶွၼ်ႉတဝ်ႉတွႆႇၵၼ် တွၵ်ႇတႅၵ်ႇ တွၵ်ႇတႅၵ်ႇ ၵၼ်ၼွၼ်းၵျွင်းၸွမ်းၵၼ်ၼႃႇၼေႃႈ။ ဢသၢၵ်ႈ 80 90 ၵေႃႈတိုၵ်ႉယဝ်ႉၵၼ်ၼေႃႈ ၵၼ်ၼွၼ်းၵျွင်းၵေႃႈ ၵၼ်ၼွၼ်းၸွမ်းၵၼ်ၼႃႇ။ ၵၼ်ၼွၼ်းၵျွင်းၵေႃႈ ၵႂႃႇၸွမ်းၵၼ် မႃးၸွမ်းၵၼ် ႁဵတ်းၵေႃႉၵၼ်တေႃႇထဝ်ႈ ႁူဝ်ႁွၵ်ႇႁူဝ်သႃး ၸွမ်းၵၼ်ၶႃႈ။ ၵူၼ်းဝၼ်းတိတ်ႉလႄႈတင်းဝၼ်းၽတ်း ၵူၼ်းဝၼ်းၸၼ်လႄႈတင်းဝၼ်းပုတ်ႉ ၵူၼ်းဝၼ်းဢင်းၵၢၼ်းလႄႈဝၼ်းသုၵ်း လႄႈၵူၼ်းဝၼ်းသဝ်လႄႈဝၼ်းပုတ်ႉၼႆႉၼႃႇ ႁၵ်ႉၵၼ်တေႃႇၸူဝ်ႈသၢၵ်ႈ။ ၼိုင်ႈထဝ်ႈၵေႃႈၼိုင်ႈႁၵ်ႉၵၼ်ၼႃႇ ၼိုင်ႈႁိုင်ၵေႃႈၼိုင်ႈႁၵ်ႉၵၼ်ၼႃႇ ႁၵ်ႉၵၼ်။ ယဝ်ႉၵေႃႈ ပၢႆးမၢၵ်ႈမီးၵေႃႈလီ ပၢႆးယူႇလီၵေႃႈၶႅမ်ႉ ဢသၢၵ်ႈၵေႃႈယၢဝ်းၶႃႈၼႃႇ။ ၶႂ်ႈၼွၼ်းၼႃႇ ၵႂႃႇလၢင်ႉၼႃႈပႅတ်ႈမိူဝ်ႈၵီႈ။ ၵိၼ်ၼႃႇ ၵႃႇၽီႇၵေႃႈၵိၼ် ၼမ်ႉၼဵင်ႈၵေႃႈၵိၼ်ၼေႃႈၼႃႇ။ 0660851931 ဢၼ်ၼႆႉႁႃမႂ်ႇၶႃႈ။ 0948520579 ဢၼ်ၼႆႉႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 34 34 ၵိုတ်းတူဝ်သွင် 12 လီၶိုင်ႈၼိုင်ႈၼႃႇ လီၶိုင်ႈၼိုင်ႈ ႁၢႆႉၶိုင်ႈၼိုင်ႈ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ 0820933457 ဢၼ်ၼႆႉႁႃမႂ်ႇၶႃႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 36 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 36 ပီၼႆႉၼႆႉ ၶေႃႉၼမ်ၼႃႇ ၽေးၼမ်ၼႃႇ ယၢၼ်ႇသူႇၼမ်ၼႃႇ။ ၸၢင်ႈတူၵ်းၶွၵ်ႈ ၸၢင်ႈၺႃးၵႃးၽႃႇ လူတ်ႉၽႃႇ ၵႃးပိၼ်ႈ လူတ်ႉပိၼ်ႈ ၵႃးလူမ်ႉ လူတ်ႉလူမ်ႉ ၵႃးလူမ်ႉ။ ထၢႆႇထွတ်ႈသူတ်းယူႇ။ ၵူၼ်းဝၼ်းၸၼ် ဢသၢၵ်ႈ 36 ၵိုတ်းတူဝ်သီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 36 ပီၼႆႉၼႆႉ ၽေးၼမ်ၼႃႇ ၽေးၼမ်ၼႃႇ။ ၽေးမီးယူႇ 11 မဵဝ်းဢႃႈၼႃႇ လႆႈသတိ 11 မဵဝ်း။ ၼင်ႇႁိုဝ်တေပူၼ်ႉၽေး ၼင်ႇႁိုဝ်တေလွတ်ႈၽေး ၼင်ႇႁိုဝ်တေပူၼ်ႉၶေႃႉ ႁႂ်ႈဢဝ်ၶူဝ်းပႅတ်ႈ ၼိုင်ႈလိူၼ်ၼိုင်ႈၸုမ်ႇ သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ထွတ်ႇႁႂ်ႈၵႂႃႇပႅတ်ႈလွင်ႈၼမ်ႉ ၵႂႃႇပႅတ်ႈယၢမ်းၵၢင်ၶိုၼ်း 10 မူင်း ႁႂ်ႈပႅတ်ႈ ၼိုင်ႈလိူၼ်ၼိုင်ႈၸုမ်ႇ တင်းၵူၼ် တင်းသိူဝ်ႈ တင်းသွၵ်းတိၼ် မူင်တိၼ် ပႅတ်ႈၸွမ်းၵၼ်။ ပေႃးၵႂႃႇပႅတ်ႈၵေႃႈ ႁႂ်ႈလၢတ်ႈဝႃႈ ၵႃႈပဵၼ်ၶေႃႉၵူႈမဵဝ်း ၵႃႈပဵၼ်ၽေး လွင်ႈလိူတ်ႇမႆႈၵူႈမဵဝ်း ႁႂ်ႈပူၼ်ႉၽေးသေၵမ်းၶႃႈၼႆၼႃႇ။ ၵူၼ်းဝၼ်းတိတ်ႉ ၵူၼ်းဝၼ်းတိတ်ႉ ဢသၢၵ်ႈ 42 ပီၼႆႉ ၵျူဝ်ႇလီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 42 ပီၼႆႉ ၵျူဝ်ႇလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းၵေႃႈလီ။ ၼႃႇ ၵျူဝ်ႇၵေႃႈလီ တၢင်းႁၵ်ႉၵေႃႈလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 34 ဢၼ်ၼႆႉ လီၶိုင်ႈ ႁၢႆႉၶိုင်ႈၶႃႈၼေႃႈ။ 099-220-6279 ၼႃႇ။ ႁႃမႂ်ႇၶႃႈ။ သႅင်လူႇ ၵူၼ်းဝၼ်းသင်ၶႃႈၼႆဝႃႈ။ သႅင်လူႇၼႆႉၵေႃႈ ၵူၼ်းဝၼ်းပုတ်ႉထႁူးၵႃႈ။ ပေႃးဝႃႈ ၵူၼ်းယိင်းတူဝ်ပၢႆ ၵူၼ်းၸၢႆးတူဝ်ငဝ်ႈၼႃႇ၊ ယိင်းတူဝ်ပၢႆ ၸၢႆးတူဝ်ငဝ်ႈၼႃႇ ဝၼ်းပုတ်ႉထႁူး။ ၵူၼ်းဝၼ်းသုၵ်း ဢသၢၵ်ႈ 48 ပီၼႆႉ ၵျူဝ်ႇဢမ်ႇလီၶႃႈ။ ပီၼႆႉၼႆႉ ပၢႆးယူႇလီၵေႃႈဢမ်ႇလီ၊ ၸႂ်ၵေႃႈဢမ်ႇလီ၊ ပၼ်ႁႃၵေႃႈၼမ်၊ ပၢႆးယူႇလီၵေႃႈတူၵ်း၊ ၵၢၼ်ငိုၼ်းၵေႃႈတူၵ်း။ ပေႃးၶႂ်ႈႁႂ်ႈလီ ပေႃးၶႂ်ႈႁႂ်ႈလီၼႆႉ ၼိုင်ႈလိူၼ်ၼိုင်ႈပွၵ်ႈ ႁဵတ်းၶဝ်ႈယႃႇၵူႉ ႁဵတ်းၵိၼ် ႁဵတ်းလူႇ ႁဵတ်းၼမ်ၼမ်၊ ႁဵတ်းၶဝ်ႈယႃႇၵူႉ ၸႃႇၵႃႉ ၽႂ်ယူႇၸမ်ႁဝ်းၵေႃႈ လဵင်ႉတိၵ်းတိၵ်း၊ ၽႂ်ယူႇၸမ်ႁဝ်းၵေႃႈ လဵင်ႉၵူႈလိူၼ်ၵူႈလိူၼ်၊ လဵင်ႉပိူၼ်ႈ ႁဵတ်းၶဝ်ႈယႃႇၵူႉ ၸႃႇၵႃႉ ၵိၼ်ၵိၼ်လူႇလူႇၼႃႇ၊ ႁဵတ်းၶဝ်ႈယႃႇၵူႉ ၼိုင်ႈလိူၼ်ၼိုင်ႈပွၵ်ႈ၊ လႄႈၵေႃႈ ပွႆႇႁွႆ 2 ၵီႇလူဝ်ႇ၊ ပွႆႇပႃ 108 တူဝ်၊ တဵၵ်းၶမ်းၽြႃး 108 ၽႅၼ်ႇ၊ ႁဵတ်းၸိူင်ႉၼႆ ၸင်ႇၵွႆႈပူၼ်ႉၶေႃႉၼႃႇ။ ပီၼႆႉ ပၢႆးယူႇလီသူဢမ်ႇလီ ပီၼႆႉၼႃႇ၊ ၸၢင်ႈပဵၼ်ယေႃးၵႃႇ ပဵၼ်ယႂ်ႇပဵၼ်လူင်ၼႃႇ။ ပေႃးပဵၼ်ၵေႃႈပဵၼ်လူင် ပဵၼ်ယေႃးၵႃႇယႂ်ႇလူင်။ วันจันทร์กับวันจันทร์ถูกกันไหม ၸၼ်ၵပ်းၸၼ်ထုၵ်ႇၵၼ်ၶႃႈ။ ပေႃးဝႃႈ ဝၼ်းၸၼ်ၵပ်းဝၼ်းၸၼ်ၼႆႉ ပိူၼ်ႈႁွင်ႉဝႃႈ ၽြႃးၸၼ်သဝၢင်ႇ ၽြႃးၸၼ်သဝၢင်ႇ။ ပေႃးၵႂၢမ်းတႆးႁဝ်းဝႃႈႁိုဝ်ၶႃႈ လိူၼ်မူၼ်းၼႆၶႃႈ ပဵၼ်လိူၼ်မူၼ်း။ ၵူၼ်းဝၼ်းၸၼ်ၵပ်းၵူၼ်းဝၼ်းၸၼ် ပေႃးယူႇၸွမ်းၵၼ်ၼႆ မိူၼ်ၼင်ႇလိူၼ်မူၼ်းၶႃႈဝႃႈ။ တူဝ်ၵျေႃႇ ၸႂ်ၵျေႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တၢင်းႁၵ်ႉလီ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ယဝ်ႉၵေႃႈ ၵတ်းၵတ်းယဵၼ်ယဵၼ် မိူၼ်ၼင်ႇလိူၼ်မူၼ်းၶႃႈဝႃႈၼေႃႈ။ ဝၼ်းၸၼ်ၵပ်းဝၼ်းၸၼ်ၼႆႉလီဢႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 26၊ ၵူၼ်းဝၼ်းပုတ်ႉ ဢသၢၵ်ႈ 26၊ 8 3 24 မီး 2။ ဢမ်ႇလီၶႃႈ ပီၼႆႉဢမ်ႇလီ။ ပီၼႆႉၼႆႉ တၢင်းမႆႈၼမ်ၼႃႇ ၽေးၵေႃႈၼမ်ၼႃႇ ၼႃႇ ၽေးၼမ်ၼႃႇ။ ပေႃးၶႂ်ႈႁႂ်ႈပူၼ်ႉၶေႃႉပူၼ်ႉၽေးၼႆ ပေႃးၶႂ်ႈႁႂ်ႈပူၼ်ႉတၢင်းမႆႈၵေႃႈ ပႅတ်ႈၶူဝ်း ၼိုင်ႈလိူၼ်ၼိုင်ႈၸုမ်ႇၼႃႇ။ ဢဝ်ၶူဝ်းၼႆႉ သိူဝ်ႈႁေ ၵူၼ်ႁေ သွၵ်းတိၼ်ႁေ ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ႁႂ်ႈၵႂႃႇပႅတ်ႈလွင်ႈၼမ်ႉ ၵႂႃႇလၢတ်ႈဝႃႈ ၵႃႈပဵၼ်ၶေႃႉတင်းသဵင်ႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ ၵႃႈပဵၼ်ၽေးတင်းသဵင်ႈ လွင်ႈလိူတ်ႇလွင်ႈမႆႈ ၽေးလိူတ်ႇမႆႈတင်းသဵင်ႈၼၼ်ႉ ႁႂ်ႈမၼ်းတူၵ်းၵႂႃႇၸွမ်းၶူဝ်းယွၵ်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၽိုင်ႈၽိုင်ႈ ၼႆ ဢဝ်ၶူဝ်းပိုတ်ႇလူင်းၼမ်ႉ မီးသိူဝ်ႈ မီးၵူၼ် မီးသွၵ်းတိၼ် ၶႅပ်းတိၼ် ဢၼ်ႁဝ်းပႅတ်ႈၼၼ်ႉ ထိမ်ႈလူင်းၼမ်ႉၵႂႃႇ ယႃႇပေသႂ်ႇထူင်ၼႃႇ။ တူႈလုင်း တူႈလုင်း လေႃးၵၼ်ႁေၵေႃႈ ပိုတ်ႇလူင်းၼမ်ႉ။ ပေႃးပိုတ်ႇၵေႃႈ မႃးႁေၼႃႇ ယႃႇပေတူၺ်းၶိုၼ်း ဝႃႈၸွင်ႇမၼ်းၸူမ်ၼႆ ၸွင်ႇမၼ်းလွင်ႈၼႆ ယႃႇပေတူၺ်းလႃးလႃး။ ပေႃးပိုတ်ႇၵေႃႈ ႁႂ်ႈမႃးၵမ်းလဵဝ်ၼႃႇ။ သိုဝ်ႉၵဵင်ၶမ်းၼႆႁႃႉ၊ မီးလႄႈ ၵဵင်ၶမ်း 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 ၸိုဝ်ႈယၢင်ႇၼႆ ၵဵင်ၶမ်း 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 ၵိူတ်ႇဝၼ်းသင် ဢသၢၵ်ႈၵႃႈႁိုဝ်လုၵ်ႈ။ ၵဵင်ၶမ်း ၵိူတ်ႇဝၼ်းသင် ဢသၢၵ်ႈၵႃႈႁိုဝ်ၶႃႈ။ ဢေႃႈ ႁၼ်ၼႃႇ ဝၼ်းၸၼ် ဢသၢၵ်ႈ 25၊ ၵူၼ်းဝၼ်းၸၼ် ဢသၢၵ်ႈ 25 ၼႆႉၼႃႇ၊ 25 တႄႉလီဢေႃႈ။ ပေႃး 26 တႄႉ ဢမ်ႇလီၼႃႇ။ ဢသၢၵ်ႈ 25 လီ၊ ဢသၢၵ်ႈ 26 တႄႉ ဢမ်ႇလီၼႃႇ။ ပေႃး 26 ၼႆႉ လူဝ်ႇလႆႈသိုဝ်ႉၽႃႈဝႆ ၵႂႃႇလူႇၵူၼ်းထဝ်ႈၼွၼ်းၵျွင်း ပႅတ်ႇၵေႃႉၼႃႇ၊ ၼိုင်ႈၵေႃႉၼိုင်ႈၽိုၼ်။ ၵူၼ်းဝၼ်းတိတ်ႉ ဢသၢၵ်ႈ 27 ၼႃႇ၊ 8 3 24 မီး 3။ ပီၼႆႉ ၽိတ်းၵၼ်တင်းပီၼႃႇ၊ ဢမ်ႇလီၶႃႈ။ ပေႃးၶႂ်ႈႁႂ်ႈလီၼႆ သိုဝ်ႉၽႃႈဝႆ ၵႂႃႇလူႇၵူၼ်းထဝ်ႈၼွၼ်းၵျွင်း ပႅတ်ႇၵေႃႉၼႃႇ၊ ၼိုင်ႈၵေႃႉၼိုင်ႈၽိုၼ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35 ၼေႃႈ၊ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35၊ 1 2 3။ ပီၼႆႉၼႆႉ ၽိတ်းၵၼ်တင်းပီဢေႃႈ၊ ပီၼႆႉၼႃႇ ပဵၼ်ပီၽိတ်းၵၼ်ၼႃႇ၊ ၽိတ်းၵၼ်တင်းပီဢႃႈ။ လႆႈသတိသူပ်းၵႂၢမ်းၼႃႇ။ မိူဝ်ႈၼႆႉ ပေႃးႁၼ်လီၶႃႈ၊ ၵႃႈၼႆႉၵွၼ်ႇၼႃႇ၊ လႆႈ မၼ်းႁၼ် မၼ်းပဵၼ် မၼ်းလႆႈတူၺ်းလီလီ ၸင်ႇၵွႆႈႁၼ်ၶႃႈ။ ပေႃးၸိူင်ႉၼၼ်ၵေႃႈ မိူဝ်ႈၼႆႉ လၢတ်ႈၵႃႈၼႆႉၵူၺ်း၊ ပေႃးတၼ်း ၸင်ႇၵွႆႈလၢတ်ႈထႅင်ႈၶႃႈၼႃႇ။ မၼ်းပေႃးႁၼ်လီၶႃႈ၊ မၼ်းလႆႈတူၺ်းႁႅင်းၼႃႇ ၸင်ႇၵွႆႈႁၼ်၊ မၼ်းလူဝ်ႇလႆႈမႄးႁေၵွၼ်ႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၼေႃႈ ၶဝ်ၵူႈၵေႃႉၵူႈၵူၼ်းႁႃႉ၊ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။